သင်ဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵႃႉ ပႃႇရမီႇလီထူၼ်ႈသုတ်း သၼ်ၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃႇ။ ၼႆၵေႃႈ တူၺ်းလူ ၵူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူႈယွၼ်ႇပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေးမဝ်ႇ ပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၵႅၼ်ႇမီးဝႆႉလၢႆဢၼ် တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10။ ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ်မိုဝ်းမိုၼ်းၸိုၼ်း သိုၼ်းၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈဢႃးၽရႃႇယႃႇ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆးၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ်ၵိၼ်ပႆ လွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵေႃႈၼေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ႁႃၶၢဝ်းမိူင်း ႁူလတ်းထွႆၽႄၼႄတင်း သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆၼႃႇ။ သ သမ်ႉဝႃႈၼႆ ၵူၼ်းလဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶဝ်ၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶဝ်ႈဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ႇၸႃႇ ဢၼ်ၼႆႉမိူင်းတႆးသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵွၼ်ႇၼေႃႈ ပေႃးထိုင်လိူၼ်ၵထိင်ႇၼႆႉ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်းမႂ်ႇသႂ်။ သင်ဝႃႈတူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တူဝ်ၸိုင်ႁႂ်ႈမၼ်းထၢၼ်ႈ ပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူႇဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းဝတ်ႉၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ်ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၼႆၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူၵ်းၽၢင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီ ၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ င ဝႃႈငိုၼ်း၊ ႁ ဝၼ်းၶိုၼ်း ယႃႇၶၢၼ်ႉ၊ င ဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ၊ င ဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ၊ င ဝႃႈငိုၼ်း ၽႂ်မီးၵေႃႈတိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၶတ်းၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၵ်းလီ ၼႃးမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်ႈၼႃႈပႃးၽွမ်ႉၵၼ် သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼမ် ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး ၼႃးမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ် ၸဝ်ႈၼႃႈမိူင်းတႆးႁဝ်း ၼင်ႈႁိမ်းတီႈၼႃႈ ၸႂ်မၼ်းဝူၼ်ႉၶေႃႈၽၼ်း တႃႇၶဝ်ႈဢွၵ်ႇပူင်းတူဝ်တွၼ်ႈၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်း ၽွမ်ႉၽဵင်ႇၵၼ်တႄႉၼေႃႈ။ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး ၼႃႈမိူင်းတႆးႁဝ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈၼေႃႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈဢေႃႈ၊ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ႉၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ တႄႇငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ ဢမတ တၢင်းတႅမ်ႈတၢင်းႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽႃႉလင် ဝဵင်းပၢင်လူင် မေႃၵႂၢမ်းတႆးပၢၼ်ၵဝ်ႇ မေႃၵႂၢမ်းၸၢတ်ႈသႅင်တႆးႁဝ်းၶႃႈ လူင်ႉလႅၼ်ႇၼႃႇ ၶႅၼ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ႈၸႂ်ပၼ် ပဵၼ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ႁွင်ႉဝွၵ်ႈဝၢၵ်ႇ ၵဵဝ်ႇလူၺ်ႈလွင်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တင်း 12 လိူၼ် ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ၼႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး မီးၸေႉၸုင်ႇၵူႈသမ်ႇၵူႈလွင်ႈၶႃႈ။ ၼင်ႇႁိုဝ်ပီႈၼွင်ႉတႆး တေမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပေႃးမီးၽိင်ႈထုင်းတၢင်းႁၢင်ႈလီယဝ်ႉ တေဢမ်ႇမိူၵ်ႈ တေဢမ်ႇၵျၢမ်းတေႃႇၵၼ် တေဢမ်ႇပေႉၵိၼ်ၵၼ် တေဢမ်ႇၵူတ်ႉမၢပ်ႇမႂ်ဢဝ်ၶွင်ၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ၽိင်ႈထုင်းတၢင်းႁၢင်ႈလီလႄႈ ၵိုၵ်းၸွမ်းသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ပီႈႁူႉၼိုင်ႈ ၼွင်ႉႁူႉသွင် ပိူၼ်ႈၸွႆႈၵၼ်ၶိုင်ပွင်ယဝ်ႉ။ တူၺ်းဢဝ်ၶႃႈ ဝၢၼ်ႈမိူင်းတီႈပိူၼ်ႈမီးတၢင်းၽွမ်ႉၽဵင်ႇၵၼ် ပိူၼ်ႈဢမ်ႇယႃႉတဝ်ႈၵဝ်းတေႃႇၵၼ် ၶိူဝ်းလဵဝ်ၵၼ် ဢမ်ႇႁဵတ်းႁၢင်ႈၵၼ် ဢမ်ႇပေႉၵိၼ်ၵၼ် ပီႈၼွင်ႉၵၼ် ပိူၼ်ႈဢမ်ႇပေႉၵိၼ်ၵၼ် ဢမ်ႇငိတ်ႈမၢပ်ႇမႂ်ဢဝ်ၶွင်ၵၼ်။ ၵွပ်ႈပိူဝ်ႈဝႃႈ ပိူၼ်ႈမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝူတ်ႉတ တေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ မၼ်းတေႁဵတ်းႁႂ်ႈပၢၼ်ၵူၼ်းႁဝ်း လႆႈတူၵ်းတၢင်းလူႉသုမ်းယၢပ်ႇၵိၼ်း ပိူၼ်ႈပွင်ႇၸႅင်ႈလႅင်းၼႂ်း ႁိရိဢေႃးတပ်ႉပ တၢင်းလီဢၢႆတေႃႇဝူတ်ႉတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ၼၼ်ႉၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသွၼ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ ယူႇၼႂ်းဢေႃးဝႃႇတတြႃး ပူႇႁဝ်းၼၢႆးႁဝ်း သြႃႇသမႃး ၶုၵ်းၶူၼ်ႉဝူၼ်ႉ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ် တူဝ်လိၵ်ႈတူဝ်လၢႆး တႃႇယိင်းၸၢႆးပီႈၼွင်ႉတႆး တေလႆႈလဵပ်ႈႁဵၼ်းႁူႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ႈၸႂ်ပၼ် ပဵၼ်သဵင်ၵွင်မွင်းတႆးပႃးထႅင်ႈ ၼမ်ႉၵႂၢမ်းပုၵ်ႈတီႈၼိုင်ႈ။ ဢလူဝ်းလူဝ်း ပေႃႈထဝ်ႈတီႈယူႇတၢင်းမႄႈတႅင် လႆႈယိၼ်းၵႂၢမ်းပုၵ်ႈၼႆႉ ပေႃႈၸေးလေး ၶႂ်ႈမိူဝ်းႁိူၼ်းထႅင်ႈဝႃႈၼႃႇ၊ ႁဵတ်းၵႂႃႇႁဵတ်းမႃး မိူဝ်းဝႃႈ ပေႃႈၸေးလေး ၼၼ်ႉၼေႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ပႅၵ်ႉသမႃႇႁဝ်းၶႃႈ ယူႇမိူင်းပိူၼ်ႈ ယူႇမိူင်းထႆးသေတႃႉၼႆၵေႃႈ ၵၢပ်ႈပၢၼ်တီႈဝႃႈ ပဵၼ်ၶဝ်ႈပဵၼ်ၽၵ်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈသိုဝ်ႉၵိၼ်ပဵၼ်ႁေႃႇ၊ ၼေႃႇၵေႃႈလႆႈသိုဝ်ႉၵိၼ်၊ ၽႅၼ်ႇလိၼ်ၵေႃႈလႆႈသိုဝ်ႉယူႇ၊ ဢူႇၵေႃႈလႆႈသိုဝ်ႉၼွၼ်း ဢူႇၵေႃႈလႆႈသိုဝ်ႉၼွၼ်း မွၼ်ၵေႃႈလႆႈသိုဝ်ႉၼုၼ်၊ ငိုၼ်းဢလၢင်းထုၼ်းၵေႃႈ တေလႆႈႁဵတ်းဢၢင်ႈသၢင်ႈပွင်မႃး တႃႇတီႈတေလူင်းဢလၢင်း ၵႃႉၶၢႆ ဢမျၢတ်ႈၼမ်ႉတွၼ်း လွင်ႈၼၼ်ႉလွင်ႈၼႆႉသေတႃႉၼႆၵေႃႈ ၵႄႇၼပ်ႉႁၢၼ်ႉၸႂ် ပေႃႈၸေးလေး။ ႁဝ်းယူႇဝၢၼ်ႈမိူင်းႁဝ်း မိူဝ်ႈပူၼ်ႉမႃး ႁဝ်းႁဵတ်းလႆႈသၢမ်ပုၼ်ႈ ဢိုပ်းတင်းသၢမ်ပုၼ်ႈ လႆႈၵိၼ်ႁေပုၼ်ႈ။ ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းမႃး ငႃႈၵိၼ်ဢဝ်ႁဝ်းတင်းသဵင်ႈ။ ၵူၺ်းၼႃႇ မိူဝ်ႈလဵဝ် ႁဝ်းၽၢတ်ႇဝၢၼ်ႈယၢၼ်မိူင်းမႃးသေတႃႉၼႆၵေႃႈ ႁဝ်းႁဵတ်းလႆႈမႃးသၢမ်ပုၼ်ႈတႃႇ မွင်ပွၵ်ႈၵေႃႈ ပုၼ်ႈလဵဝ်ၵူၺ်း တီႈႁဝ်းလႆႈသၢင်ႈၶွၼ်ႇ တီႈႁဝ်းလႆႈလူႉသုမ်းသဵင်ႈၵႂႃႇ။ ၵူၺ်းၼႃႇဝႃႈ ၵွပ်ႈပိူဝ်ႈဝႃႈ ႁဝ်းလႆႈၽၢတ်ႇဝၢၼ်ႈယၢၼ်မိူင်းမႃး လႄႈ လႆႈသိုဝ်ႉလႆႈၸိူဝ်ႉ တႃႇယူႇတီႈၼိူဝ်လင်လိၼ်မိူင်းပိူၼ်ႈၼႃႇၼေႃႈ။ ဢၼ်ၼႆႉ ပိူၼ်ႈပွင်ႇၸႂ်ၼေႃႈ။ ပေႃႈထဝ်ႈတီႈယူႇတၢင်းမႄႈတႅင် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပေႃးမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ် ယူႇဝၢၼ်ႈလႂ်မိူင်းလႂ် ပေႃးမီးၽိင်ႈထုင်းတၢင်းယဵၼ်ငႄႈယဝ်ႉ မၼ်းၵိုၵ်းလူၺ်ႈၵၼ်လွင်ႈသႃႇသၼႃႇယဝ်ႉ တႃႇတီႈတေပေႉၵိၼ်ၵၼ် ဢမ်ႇမီး ပီႈၼွင်ႉႁဝ်းၶႃႈ။ တႃႇတီႈတေဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဝူတ်ႈႁႅမ်ငႅၼ်းတေႃႇၵၼ် ဢမ်ႇမီးၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈတူၵ်းယူႇတၢင်းၼႂ်းလပ်းသိင်ႇၽိတ်း ၵွပ်ႈပိူဝ်ႈဝႃႈ ၺႃးပိူၼ်ႈသေႃႇသူၼ်းၶႃႈ။ မႂ်းဢဝ်ၵွင်ႈဢၼ်ၼႆႉလႄႈလီၼႃႇ၊ ဢၼ်ၼႆႉယိုဝ်းလႆႈၵႆထူၼ်ႈ၊ ဢၼ်ၼႆႉယိုဝ်းယဝ်ႉ တႅၵ်ႇသႂ်ႇႁူဝ်ၵေႃႉၼၼ်ႉၼႃႇ၊ တႅၵ်ႇသႂ်ႇမုၼ်ၸဝ်ႈၼႃႇ၊ ၼင်ႇၼၼ်ၼင်ႇၼႆၼႃႇ။ ၵေႃႉတီႈတေလႆႈလီၵေႃႈ ၵူၼ်းၶၢႆၵွင်ႈၼၼ်ႉၼႃႇ၊ မၢၵ်ႇၸိုၼ်းမၢၵ်ႇယၢမ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၼ်းတီႈလူႉသုမ်းၵေႃႈ ၽႂ်လႃႇ။ ၵေႃႉတီႈဢဝ်ၵႂႃႇယိုဝ်းလႄႈ ၵေႃႉတီႈၺႃးပိူၼ်ႈယိုဝ်းသႂ်ႇ လူႉသုမ်းတင်းသွင်ၽၢႆႇ၊ လူႉသုမ်းလွင်ႈသၢႆၸႂ်ဢသၢၵ်ႈ ၸိူဝ်ႉၶိူဝ်းမဝ်ႇၵႃး လူႉသုမ်းၽႅဝ်ပႃးဝၢၼ်ႈမိူင်းလႄႈ ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇၵေႃႈ တေလႆႈတႅၵ်ႇလႅဝ်ၵႂႃႇထႅင်ႈၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၽူႈယႂ်ႇၵူၼ်းလူင် ၸိူဝ်းၸဝ်ႈပိူၼ်ႈၶိုင်ပွင် ၵူႈမိူဝ်ႈၵူႈဝၼ်းၼႆႉ ၶတ်းၸႂ်ဢဝ်ပိင်ႇၺႃႇၺၢၼ်ႇ လွင်ႈၸႂ်ႉဝႃႇၸႃႇ ၼမ်ႉၵႂၢမ်းမၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇၼႆႉ ၶတ်းၸႂ်တိူင်ႇႁႃ ဝၢၼ်ႈတႂ်ႈဝၢၼ်ႈၼိူဝ် ပၢင်ၵုမ် ဝၢၼ်ႈတႂ်ႈဝၢၼ်ႈၼိူဝ် ၸိူဝ်ႉၶိူဝ်းတႂ်ႈ ၸိူဝ်ႉၶိူဝ်းၼိူဝ် ၼင်ႇႁိုဝ်တေဢုပ်ႇဢူဝ်းတိူင်ႇပၢင် ဢၼ်ၼႆႉမၼ်းမီးယူႇ 10 ပုၼ်ႈၼႃႇ။ ဢၼ်ၼႆႉသူဢဝ်ၵႂႃႇႁူၵ်းပုၼ်ႈလႄႈ တႃႇ 5 ပီ ႁဝ်းတေဢဝ်သီႇပုၼ်ႈ။ ထႅင်ႈ 5 ပီတၢင်းၼႃႈ ႁဝ်းတေဢဝ်ႁူၵ်းပုၼ်ႈ၊ ဢၼ်ၼႆႉသူဢဝ်ၵႂႃႇၶိုၼ်းသီႇပုၼ်ႈလႄႈ ပိူၼ်ႈဢုပ်ႇတိူင်ႇပၢင်ၵၼ်ၼင်ႇၼႆ။ ၼႆႉပိူၼ်ႈႁွင်ႉဝႃႈ တၢင်းပၢင်ၵုမ်ၸႂ်ႉမၢၵ်ႇဢွၵ်းဢေႃ၊ ပိူၼ်ႈဢမ်ႇလႆႈၸႂ်ႉတေႃးသ ပိူၼ်ႈဢမ်ႇလႆႈၸႂ်ႉမေႃးႁ ဢမ်ႇလႆႈၸႂ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း လၢၵ်ႈဢဝ်မႃးဝူတ်ႈၵၼ် ႁႅမ်ၵၼ် ငႅၼ်းၵၼ် မၼ်းပဵၼ်ၼင်ႇၼႆၶႃႈ။ ပၼ်ႁႅင်းၸႂ်ၶႃႈ ၽူႈယႂ်ႇၵူၼ်းလူင်ၶႃႈ သြႃႇသမႃးၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈမီးပၢႆးဝူၼ်ႉ ၼင်ႇႁိုဝ်ၶိူဝ်းတႆးႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႈယူႇဝၢၼ်ႈမိူင်းလႂ် ၵႄႈၵၢင်လႂ်သေတႃႉၼႆၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမိုၼ်းတႃ တေလႆႈပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေးၵႂႃႇၼႃႈ ၸိူဝ်းၸႃႉၶိုင်ပွင်ပၢႆးမၢၵ်ႈမီးယူႇၵေႃႈ တေလႆႈပဵၼ်ၶိင်းသထေး ၼၢႆးသထေးၵၼ်ၵႂႃႇၼႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသႄႉ ဢမ်ႇလႆႈၼႄၼေႃႈ။ ၸိူဝ်းၸႃႉတိုၵ်ႉယူႇ ၼႂ်းတၢင်းလပ်းသိင်ႇၵေႃႈ တေလႆႈပွင်ႇၸႂ်၊ ၸိူဝ်းၸႃႉမီးတၢင်းႁိူင်းပိူင်းသႂ် မီးပိင်ႇၺႃႇၺၢၼ်ႇ မေႃဝူၼ်ႉ မေႃႁဵတ်း မေႃႁၢတ်ႇ မေႃႁၢင်ႈ မေႃသၢင်ႈ မေႃပွင် မေႃဢုပ်ႇ မေႃလၢတ်ႈ ၵေႃႈပဵၼ်ပုၼ်ႈၽွၼ်းလီယဝ်ႉၶႃႈ။ ၸိူဝ်းၸႃႉလႆႈပဵၼ်သထေးလူင်ၵေႃႈ ၸူမ်းၸွမ်းလႄႈ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 16 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 6 လွင်ႈ 5 ၶမ်ႈ မိူဝ်ႈၼႆႉယဝ်ႉၶႃႈၼေႃႈ။ လိူၼ် 6 ပဵၼ်လိူၼ်ၵူပ်ႉဢေႃႈ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် ယုမ်ႇယမ်ၼပ်ႉယမ် လွင်ႈတၢင်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇလိူၼ်လၢဝ် ဢႃႇၼႃႇၶွင်လႅတ်ႇ ၼႂ်းလေႃးၵ ဢမ်ႇဝႃႈယူႇၼႂ်းလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၼပ်ႉတွၵ်ႇသွၼ်ႇတွၵ်ႇ လိူၼ်လႂ် လိူၼ်ၵိၵ်ႉ လိူၼ်ၵူပ်ႉ လိူၼ်လႂ် တႃႇၵေႃႇတင်ႈ ပုၵ်းတင်ႈ လိူၼ်လႂ် တႃႇတီႈတေၸႃႉႁဵတ်းႁႅၵ်ႈလႆႈ လိူၼ် 6 ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး။ ဢူဝ်ႈ ပုၵ်းႁိူၼ်းမႂ်ႇၵၼ်ဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇဝႃႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးဝႃႈ ၸႃႉၸိူဝ်းၼႆႉ။ ဢူဝ်ႈ လိူၼ် 6 လႄႇၵၼ်ၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဢွၼ်တၢင်းတီႈတေၶဝ်ႈဝႃႇ ၵူႈပီပီ လိူၼ်မႁႃႇမင်ႇၵလႃႇ ၵေႃႈလိူၼ် 6 ၼႆႉလိူၼ်လဵဝ် ပီႈၼွင်ႉႁဝ်းၶႃႈ။ ပေႃးလိူၼ် 7 မႃးပဵၼ်လိူၼ်ၵိၵ်ႉ ၶိူဝ်းတႆးႁဝ်းၵေႃႈဢမ်ႇလႄႇၵၼ်ယဝ်ႉ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 7 မႃး ဢၼ်ဝႃႈၼၼ်ႉတႄႉ ၶိူဝ်းတႆးႁဝ်းၶႃႈ ပိူၼ်ႈတေ ၽတ်းၵမ်ႇၽဝႃႇၼေႃႈ ၼႂ်းၵႄႈၵိဝ်ႇၵၢင်ဝၢၼ်ႈ ႁူဝ်ဝၢၼ်ႈ ႁၢင်ဝၢၼ်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈယႂ်ႇၵူၼ်းလူင် ဢွၼ်ႁူဝ်ထူဝ်းတၢင်း ၵူၼ်းၼႂ်းဝၢၼ်ႈၼႂ်းၼႃး သြႃႇသမႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် တင်းၽူႈယႂ်ႇၵူၼ်းလူင် ၽူႈၶႄႇၽူႈၵၢင်ႉ ဢုၵ်ႉၵထၼႂ်းဝၢၼ်ႈၼႆႉၵေႃႈ ယႃႇပေလိုမ်းၶႃႈၼေႃႈ။ မွၵ်ႇလၢတ်ႈပၼ် ၸဵမ်လဵၵ်ႉ ၸဵမ်လႅမ် ၸဵမ်မၢဝ်ႇ ၸဵမ်သၢဝ် ၸဵမ်ၵူၼ်းထဝ်ႈၵူၼ်းၼုမ်ႇၶႃႈ လႆႈမႃးႁူမ်ႈႁွမ်းပွင် ၼႂ်းဝၼ်းတီႈတေၽတ်းၵမ်ႇၽဝႃႇ ဝၢၼ်ႈပလိၵ်ႈၼႂ်းဝၢၼ်ႈ ႁူဝ်ဝၢၼ်ႈ ႁၢင်ဝၢၼ်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈၵႆႈၶႃႈ တီႈလႆႈၽုၺ်ႇပၼ် ၵႂၢမ်းၼႃႈမိူင်းတႆးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ မၼ်းမီးၵူၼ်းတွင်ႈထၢမ်မႃး ပီႈၼွင်ႉမႄႈႁွင်ႈသွၼ် လႄႈ မႄႈသၢႆ ပေႃးၸရေး တမ်းဢဝ်လွင်ႈဢၼ်ၼၼ်ႉမႃးဢုပ်ႇလၢတ်ႈဢိတ်းၼိုင်ႈၶႃႈ။ ပိူၼ်ႈႁွင်ႉဝႃႈ မႆႉတႃလႅဝ် ပီႈၼွင်ႉႁဝ်းၶႃႈ။ မႆႉတႃလႅဝ်ၼႆႉၵေႃႈ ပိူၼ်ႈဢဝ်ဝႆႉၸႂ်ႉ ၼႂ်းၽွင်းယၢမ်းပိူၼ်ႈတီႈတေဝၢၼ်းပလိၵ်ႈၼၼ်ႉ ပိူၼ်ႈဢဝ်ၵႂႃႇႁႂ်ႈသြႃႇသမႃး မဵတ်ႉတႃႇမင်ႇၵလႃႇ ဝၢၼ်းပၼ်သေလႄႈ ပိူၼ်ႈတေဢဝ်မႃးဝႆႉ တၢင်းတီႈတေၶဝ်ႈႁိူၼ်း တၢင်းတီႈတေၶဝ်ႈဝၢၼ်ႈ သုမ်ႉၶဝ်ႈၽၵ်းတူဝၢၼ်ႈ တၢင်းတီႈတေၶဝ်ႈႁႆႈၶဝ်ႈသူၼ်ၶဝ်ႈၼႃး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ မႆႉတႃႇလႅဝ် ပိူၼ်ႈဢဝ်မႆႉၼႆႉ ဢဝ်မႆႉပူၵ်ႇ ၸႃႉၸိူဝ်းၼႆႉၼႆႉ မႆႉတီႈမၼ်းပဵၼ် ၸိုဝ်ႈမၼ်းတေပဵၼ်မင်ႇၵလႃႇၼၼ်ႉၼေႃႈ။ ပိူၼ်ႈၸၵ်းမိူၼ်ၼင်ႇႁဝ်းတေႁဵတ်းၽယၼ်ႇၸမၢတ်ႈၼႆႉ ဢဝ်မႃးသၢၼ်မိူၼ်ၼင်ႇလၢဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူင်းၼႆႉ ပီႈၼွင်ႉႁဝ်းၶႃႈ ဢဝ်မႃးသၢၼ်သေလႄႈ ၼႂ်းၼၼ်ႉ ပိူၼ်ႈတေဢဝ်မၢၵ်ႇၶွၼ်ႇမၢၵ်ႇႁၢၼ် မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ဢဝ်မတ်ႉဝႆႉၸွမ်းတီႈမႆႉတႃႇလႅဝ်သေလႄႈ ပိူၼ်ႈၵေႃႈတေဢဝ်မႃးၵၢင်ဝႆႉ ၼိူဝ်ၽၵ်းတူၶဝ်ႈႁိူၼ်း ၼိူဝ်ၽၵ်းတူဝၢင်းႁိူၼ်း ၼိူဝ်ၽၵ်းတူတႃႇတီႈတေၶဝ်ႈဝၢၼ်ႈ ပၢႆဢမ်ႇပေႃးၸိူဝ်းၸႃႉတေၵႂႃႇႁႆႈၵႂႃႇသူၼ်ၼႆႉ ၵွပ်ႈပိူဝ်ႈဝႃႈသင်လႃႇ ႁွင်ႉဝႃႈတႃႇလႅဝ်။ တႃႇလႅဝ်ၵေႃႈပွင်ႇဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ယႃႇႁႂ်ႈပိူၼ်ႈလႆႈမုင်ႈႁၼ်တၢင်းၼႂ်းႁိူၼ်းႁဝ်း ဢီႈသင်တၢင်းတီႈဢမ်ႇလီၵေႃႈယဝ်ႉ။ ၸႃႉၸိူဝ်းၼႆႉ ပုၼ်ႈၼိုင်ႈ ပိူၼ်ႈထိုင်ႁွင်ႉဝႃႈတႃႇလႅဝ်။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉ ပိူၼ်ႈဢဝ်ၵႂႃႇဝႆႉၸွမ်းႁႆႈၼႆႉ ၽၵ်းတူဝၢင်းႁိူၼ်းၼႆႉ ၸႃႉၸိူဝ်းၼႆႉ ၵႃႈပၢၼ်ၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းၸႂ်ၵူတ်ႉၸႂ်ငေႃးတေႃႇၵၼ်ၼႆႉ ဢမ်ႇပႆႇမီးသႃႇသၼႃႇၼႆႉ ဢမ်ႇႁူႉၸၵ်းပုတ်ႉထသႃႇသၼႃႇၼႆႉ ၸႃႉၸိူဝ်းၼႆႉ ၵႆႉဢဝ်ၶွင်တီႈဢမ်ႇလီမႃးပိုတ်ႇသႂ်ႇ ၼႂ်းႁႆႈၼႂ်းသူၼ်ၼႂ်းၼႃးႁဝ်း ႁဵတ်းႁႂ်ႈႁဝ်းလႆႈလူႉလႆႈသုမ်းၵၼ်တေႃႇတေႃႇၶႃႈၼႃႈ။ ၵူၺ်းၼႃႇ ဢမ်ႇလီၵႂႃႇႁဵတ်းႁင်းပိူၼ်ႈၼေႃႈ။ မွင်ၵေႃႉဢဝ်လုပ်ႇၵူၼ်းတၢႆ မႃးပိုတ်ႇသႂ်ႇၼႂ်းဝၢင်းႁိူၼ်းပိူၼ်ႈ ၼႂ်းႁႆႈၼႂ်းသူၼ်ပိူၼ်ႈ ဢဝ်ၶီႈတဝ်ႈတီႈပိူၼ်ႈၽဝ်ၵူၼ်းတၢႆမႃး မႃးၽုၵ်ႇသႂ်ႇၽွၵ်ႈသႂ်ႇ ၼႂ်းတီႈႁိူၼ်းတီႈယေး တီႈယူႇတီႈၵိၼ်ပိူၼ်ႈ တီႈၽုၵ်ႇတီႈသွမ်ႈပိူၼ်ႈ ၸႃႉၸိူဝ်းၼႆႉ။ သင်ၸိူင်ႉၼင်ႇဝႃႈ ပိူၼ်ႈလႆႈဢဝ်မႆႉတႃလႅဝ်တီႈပိူၼ်ႈ လွတ်ႈပလိၵ်ႈ ဢၼ်ၼႆႉယဝ်ႉၵေႃႈ မိူဝ်ႈၽွင်းယၢမ်းလိူၼ် 7 ၼၼ်ႉၼေႃႈ တီႈပိူၼ်ႈၽတ်းၵမ်ႇၽဝႃႇယဝ်ႉၼႆႉ ဢဝ်မႃးၵၢင်ဝႆႉ ၸႃႉၸိူဝ်းၼႆႉ ပိူၼ်ႈတေဢမ်ႇမုင်ႈႁၼ် ၸႃႉၸိူဝ်းၼႆႉ မၼ်းတေၵႃႈတေၵျႃႉ ၸိူဝ်းၸႃႉ ဢဵၼ်ဢၼ်တီႈတေႁဵတ်းႁင်းႁဝ်း ပိူၼ်ႈၵေႃႈဢမ်ႇမီးၸႂ်။ ပၢႆဢမ်ႇပေႃးၸိူဝ်းၸႃႉ ၵဝ်တေႁဵတ်းႁႂ်ႈလႆႈ ၵဝ်တေႁႂ်ႈမၼ်းလူႉမၼ်းသုမ်း ၶတ်းၸႂ်ၵႂႃႇဢဝ်လႆႈ။ မွင်ၵေႃႉၵႂႃႇၺႃးၽီပႃႇႁဵဝ်ႈ ငႅၼ်းၶေႃးၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ မၼ်းႁဵတ်းႁႂ်ႈႁဝ်း ပီႈၼွင်ႉတႆး ထိုင်လႆႈႁၼ်တၢင်းဢယေးယႃႇဝႃႈ ပေႃးလိူၼ် 7 မႃး ပိူၼ်ႈထိုင်ႁႂ်ႈၼၼ်ႉၼႃႇ ပိူၼ်ႈဢဝ်သၢၼ်ၼေႃႈ ႁဵတ်းပဵၼ်မႆႉတႃလႅဝ် မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း မတ်ႉဝႆႉသေလႄႈ ၸႂ်ႉမႆမတ်ႉမိုဝ်းၼႃႇ တီႈမၼ်းပဵၼ်ၵဝ်ႈသဵၼ်ႈၼၼ်ႉၼႃႇ ပိူၼ်ႈဢဝ်မႃးၶဵင်ႈဢဝ်ဝႆႉၼိူဝ်ၽၵ်းတူၶဝ်ႈဝၢင်းႁိူၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ မႆႉတႃလႅဝ်။ ၼင်ႇႁိုဝ်ဝႃႈ ပိူၼ်ႈတေဢမ်ႇႁၼ်တၢင်းလူႉသုမ်းၶွင်ႁဝ်း ဢမ်ႇႁၼ်ဢုၵ်ႉၸႃႇပိၵ်ႉၸေးႁဝ်း ပိူၼ်ႈထိုင်ႁွင်ႉဝႃႈတႃလႅဝ်။ တၢင်းတီႈဢမ်ႇလီတီႈႁဵတ်းႁင်းပိူၼ်ႈ ၵူၼ်းတီႈႁဵတ်းၼင်ႇၼၼ်ၼႃႇ ပိူၼ်ႈလႆႈသုမ်းၼိုင်ႈ ႁဝ်းလႆႈသုမ်းပဵၼ် 10 ပုၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိင်ႇၺႃႇၺၢၼ်ႇ ၸႃႉၸိူဝ်းၼႆႉ ပိူၼ်ႈဢမ်ႇလီႁဵတ်းႁင်းၵၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ဢဝ်မႆႉတႃလႅဝ်လႄႈ မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ဢဝ်မႃးဝႆႉတီႈၽၵ်းတူတၢင်းၶဝ်ႈႁိူၼ်း လိူၼ် 7 ၼႆႉၼႃႇ ႁၢင်ႈႁႅၼ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေဢဝ်မႃးဝႆႉၸွမ်းႁႆႈၸွမ်းၼႃး မိူၼ်ၼင်ႇၼႂ်းႁႆႈၼႂ်းၼႃးၼႆႉ ဢူဝ်ႈ မူင်ႈမႅင်းၵေႃႈဢမ်ႇယႃႉဢမ်ႇတဝ်ၵဝ်း ၶူဝ်းၽုၵ်ႇၶူဝ်းသွမ်ႈၶွင်ႁဝ်း ၸႃႉၸိူဝ်းၼႆႉ ပိူၼ်ႈၵေႃႈၸႂ်ႉမႆႉတႃလႅဝ်ၼႆႉ တၢင်းတီႈတေၶဝ်ႈမႃးၼႃႇ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ။ ၼင်ႇႁိုဝ်သတ်းတိရိတ်ႉသၢၼ်ႇၼႆႉ ၵူၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေဢမ်ႇႁၼ် မွင်ပွၵ်ႈၵေႃႈ ပိူၼ်ႈပူၼ်ႉၵႂႃႇပႅတ်ႈ ပိူၼ်ႈထိုင်ႁွင်ႉဝႃႈတႃလႅဝ် ဢမ်ႇႁႂ်ႈတႃၼၼ်ႉလႆႈမုင်ႈႁၼ်။ ၸိူင်ႉၼင်ႇဝႃႈ ပိူၼ်ႈၶႂ်ႈလႆႈမၢၵ်ႇမႆႉၼႂ်းသူၼ်ႁဝ်းၼႄႇ မူင်ႈမႅင်းတေမႃးယႃႉတဝ်ၵဝ်း ၶူဝ်းၽုၵ်ႇၶူဝ်းသွမ်ႈႁဝ်းၼႄႇ ၼင်ႇႁိုဝ်ၶဝ်တေဢမ်ႇႁၼ် ပိူၼ်ႈထိုင်ႁွင်ႉဝႃႈတႃလႅဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၸႃႉၸိူဝ်းၼႆႉ တူၺ်းဢဝ်ၶႃႈ။ ပီႈၼွင်ႉမႄႈႁွင်ႈသွၼ်ၼႄႇ ပီႈၼွင်ႉမႄႈသလဵင်းၼႄႇ ပီႈၼွင်ႉတၢင်းပၢင်မၢၵ်ႇၽႃမိူင်းပၢႆး ပီႈၼွင်ႉတၢင်းမႄႈလိမ်းမႄႈတႅင်မိူင်းၽၢင် ပီႈၼွင်ႉတၢင်းဝဵင်းႁႅင် ၸႃႉၸိူဝ်းၼႆႉ မႄႈသၢႆၼႄႇ ပီႈၼွင်ႉႁိၼ်တႅၵ်ႇ ပီႈၼွင်ႉမၢၵ်ႇၵႃးယွၼ်း ၼႃးၵွင်းမူး ပီႈၼွင်ႉလၢင်းၶိူဝ်း မိူင်းတႆးပွတ်းၸၢၼ်း ၸႃႉၸိူဝ်းၼႆႉ ပိူၼ်ႈသိုပ်ႇသၢၼ်တိုဝ်းၵမ်ၵၼ်ယူႇၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 6 ပဵၼ်မႃးဢိတ်းၼိုင်ႈၶႃႈ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူးလႄႈသွၵ်ႈၵျႃႉ သွၵ်ႈၵျႃႉလႄႈပွၵ်ႈတႃႁူး သုၵ်းလႄႈပုတ်း ပုတ်းလႄႈသုၵ်းၶႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်း 8 ၶွင်လိူၼ် ၶွင်ဝူင်ႈ ၶွင်ဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းသွၵ်ႈၵျႃႉ ဝၼ်းသုၵ်း တီႈ 16 လိူၼ် 6 လွင်ႈ 5 ၶမ်ႈမိူဝ်ႈၼႆႉ ဢမ်ႇလီတီႈၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းၽွင်းယၢမ်းလိူၼ် 6 လွင်ႈၼႆႉၼေႃႈ။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတီႈဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ လိူၼ် 6 ဢေႃႈ လိူၼ်ၵူပ်ႉ လပ်းၵိၵ်ႉ လပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းလႃး ဝၼ်းၸၼ် တီႈ 26 တေပဵၼ်လိူၼ် 6 လွင်ႈ 15 ၶမ်ႈ။ ဝၼ်းၼၼ်ႉ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇ ဢူၼ်းပိူဝ်ႉ ၸႃႉၸိူဝ်းၼႆႉ ၽူဝ်လႄႈမေး မေးလႄႈၽူဝ် ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းပိူၼ်ႈၵေႃႈ တေတႆႈပႅတ်ႈၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸၢမ်း ဢုတ်ႉၸႃႇပိတ်ႉၸေး ႁိူၼ်းယေးငိုၼ်းၶမ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ မီးၸႂ်တႃႇတီႈတေမႃးယႃႉတဝ်ႈၵဝ်း တေႃႇၼႃႈႁိူၼ်းလႄႈ ဢုတ်ႉၸႃႇပိတ်ႉၸေး ႁိူၼ်းယေး လုၵ်ႈလၢင်းၼၢင်းမေး တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵၼ်။ ပႅၵ်ႇသမ်ႉဝႃႈ ပိူၼ်ႈမီးငိုၼ်းၶမ်းၼမ်တွၼ်း ပိူၼ်ႈၵေႃႈဢမ်ႇပႃးဝၢင်းၶႃႈ။ လိူၼ်လပ်းပိူၼ်ႈၵေႃႈ ၵႆႉတႆႈပႅတ်ႈတႃႇသေႇၼေႃႈ တႆႈပႅတ်ႈၵၼ်တၼင်းလႃႈ ဝၼ်းၸၼ် တီႈ 26 လိူၼ် 6 လပ်းၶႃႈၼေႃႈ။ မိူဝ်ႈၼႆႉ ပၢႆပေႃးတၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉ တႅပ်းမႆႉသိုဝ်ႉမႆႉ မႆႉသဝ် မႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်မႃႉ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ပႅၵ်ႇသမ်ႉဝႃႈ ပဵၼ်ဝၼ်းႁူဝ်ဢွၵ်ႇ ပႅၵ်ႇသမ်ႉဝႃႈ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ ပႅၵ်ႇသမ်ႉဝႃႈ ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 4 ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၽူႈမီးပလေႃးယၢမ်းသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႉဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 16 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်ႇသွင်ႇလၵ်းသွင်ႇ သြႃႇသမႃႇ ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပေႃးပဵၼ်တီႈၵျွင်းၵေႃႈ မီးတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းႁၢင်လူင် ယူႇတၢင်းဝၢၼ်ႈသၼ်ပူလိူၺ်း ဢိူင်ႇၼွင်ၵႅဝ်ႈ တူင်ႇဝဵင်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်း သႅင်ႇၶွင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ယူႇၼႃႈၵျွင်းသီသုၽၼ်း ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင် ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉၸွမ်တွင်ႇ ၵႂႃႇပုၼ်ႉၶႃႈ တီႈႁွတ်ႈၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈၵေႃႈလႆႈၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ ပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ ၶွင်တႄႉတႄႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ တေမိူဝ်းတီႈႁိူၼ်းသူၼ်မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽၢဝ် ပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽၢဝ် ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 6 လွင်ႈၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးဝၼ်းၸၼေႇ ဝၼ်းသဝ် တီႈ 17 လိူၼ် 6 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ် 6 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ။ တၼင်းလႃႇ ဝၼ်းၸၼ် တီႈ 19 လိူၼ် 6 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေႁူပ်ႉထူပ်းထိုင်ၺႃး ဝၼ်းဢထမီ ပုၵ်ႉၸေႃႇ ဝၼ်းသၢင်းၵျူဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၶုၵ်းၶူၼ်ႉဝူၼ်ႉထိုင် မိူဝ်ႈၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈလွၼ်ႈ ဝၼ်းလိူၼ်ႁူၵ်းမူၼ်းသေလႄႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ လူႇၵၢပ်ႈတေႃႇႁပ်ႉၵၢပ်ႈ ၶၢပ်ႈႁၢင်ႈၶွင် ပုတ်ႉထၵေႃးတမၽြႃး လႆႈမႃးသၢင်းၵျူဝ်းၺႃး ဝၼ်းလိူၼ် 6 လွင်ႈ 8 ၶမ်ႈ ပီၼႆႉ တေသိုဝ်ႈတင်း ဝၼ်းတၼင်းလႃး ဝၼ်းၸၼ်ထီႉ 19 လိူၼ် 6 လွင်ႈ 8 ၶမ်ႈၶႃႈ။ ဢင်းၵႃႇထီႉ 26 လွင်ႈ 9 ၶမ်ႈ ၵျႃႇသပတေး ဝၼ်းၽတ်းထီႉ 22 လိူၼ် 6 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 25 လိူၼ် 6 လွင်ႈ 14 ၶမ်ႈ ဝၼ်းၽိတ်ႉ ဢၼ်ၼႆႉ ဝၼ်းလီဝၼ်းထုၼ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 6 တေၵႂႃႇလပ်းၺႃး တၼင်းလႃး ဝၼ်းၸၼ်ထီႉ 26 လိူၼ် 6 လွင်ႈ 15 ၶမ်ႈ ၵူပ်ႉလပ်းၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 6 လွင်ႈၼႆႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸမ်တၢင်းၵၼ် ၸဝ်ႈမိူင်းမႄႈမႃးလႆး ၸိုဝ်ႈဝႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈမႄႈၼ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ တီႈမိူင်းငၢႆးမီးယဝ်ႉၼေႃႈ။ ၸႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ဢၼ်ၼႆႉၶႃႈ ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၵဵဝ်ႇလူၺ်ႈလွင်ႈမိူဝ်ႈၵႆႈ တီႈလႆႈဢုပ်ႇလၢတ်ႈထိုင်ဝႃႈ မႆႉတႃလႅဝ် တီႈႁဝ်းႁဵတ်းပဵၼ်မိူၼ်ၼင်ႇလၢဝ်ၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇၵူင်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢဝ်မႃးဝႆႉတီႈၼႃႈၽၵ်းတူဝၢင်းႁိူၼ်း ၽၵ်းတူၶဝ်ႈႁိူၼ်း ၸႃႉၸိူဝ်းၼႆႉ ပေႃးၸိူင်ႉၼင်ႇၼၼ် ၸႂ်ႈဝႃႈ လႃႈလီႈႁဵတ်းလႆႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉ ထွမ်ႇယဝ်ႉထွမ်ႇငဝ်ႈ ဢမ်ႇလႆႈထွမ်ႇပၢႆ ထွမ်ႇပၢႆ ဢမ်ႇလႆႈထွမ်ႇငဝ်ႈ ၸႃႉၸိူဝ်းၼႆႉၼေႃႈ။ ၵေႃႉတီႈတေႁဵတ်းလႆႈၵေႃႈ ၽူႈမီးပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီ တီႈသုတ်းၵေႃႈ ပိၼ်ႇၸသီႇလႁႃႈပႃးၼၼ်ႉ ဢမ်ႇႁိုင်ၵိုင်ႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ပေႃးႁဝ်းႁဵတ်းယဝ်ႉၼႆ ႁဝ်းၶဵၼ်းယဝ်ႉၼႆ ဢဝ်မႆမတ်ႉမိုဝ်း တီႈမၼ်းပဵၼ်ၵဝ်ႈသဵၼ်ႈယဝ်ႉ ၶဵၼ်းယဝ်ႉၼႆ ပိူၼ်ႈၵေႃႈတေလႆႈမီးၵႃႇထႃႇ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈတေလႆႈမီးၵႃႇထႃႇ ၸုင်မုၼ်းမဝ်ႇၵႃး တေလႆႈမီးမွၵ်ႇၶႃႈ ဢဝ်မႃးမတ်ႉဝႆႉၸွမ်းတီႈ မႆႉတႃလႅဝ်ႁဝ်းၼၼ်ႉ ပိူၼ်ႈမီးထူဝ်ႇႁႄႉ ႁႂ်ႈႁႄႉႁႂ်ႈၵင်ႈဝႂ်ၶွင်ထူဝ်ႇႁႄႉၼၼ်ႉပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မွၵ်ႇၵမ်ႉၵေႃႇၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈတေမီးၶႃႈၼေႃႈ။ ၽူႈယႂ်ႇၵူၼ်းထဝ်ႈ ၵူၼ်းထဝ်ႈဝၢၼ်ႈထဝ်ႈၼႃး ပိူၼ်ႈပွင်ႇၸႂ်လီၶႃႈ ၼႂ်းဝၢၼ်ႈၼႂ်းၼႃး တွင်ႈထၢမ်ပိူၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း ပဵင်းလူင်လၵ်းတႅင်ႇ ပီႈၼွင်ႉမိူင်းတေႃႉမိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝဵင်းပဵင်းလူင်လႆႈ တီႈသႅင်ၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မုင်ႈပွၵ်ႉ သၼ်ယွမ်သၢမ်ပူးၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ဢိင်ၽိမ် ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈ ၵျူဝ်းၼမ်ႉတွၼ်းဝႃႈ တီႈပိူၼ်ႈလႄႉၵၼ် ဝၢၼ်ႈပလိၵ်ႈ ႁူဝ်ဝၢၼ်ႈ ၵၢင်ဝၢၼ်ႈ ႁၢင်ဝၢၼ်ႈ ယဝ်ႉၵေႃႈ ဢဝ်မႆႉတႃလႅဝ် ဢဝ်ၵႂႃႇဝႆႉတီႈတၢင်းၶဝ်ႈႁူဝ်ဝၢၼ်ႈ ၸွမ်းသုမ်ႉၽၵ်းတူၶဝ်ႈဝၢၼ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ၼႂ်းဝၢၼ်ႈၼၼ်ႉ တီႈဝၢၼ်ႈတီႈႁဝ်းယူႇ ႁိူၼ်းတီႈႁဝ်းယူႇၼၼ်ႉၼေႃႈ ၼႂ်းဝၢၼ်ႈတေဢမ်ႇမီးၽႂ်ဢဝ်ၽေးၶဵၼ်ဢၼ်ႇတရၢႆႇမႃး တေဢမ်ႇမီးၽႂ်တႃႇတီႈတေဢဝ်ယေႃးၵႃႇ မႃးၸပ်းၵူၼ်းၼႂ်းဝၢၼ်ႈၼႂ်းမိူင်း ၼင်ႇႁိုဝ်ၼႂ်းဝၢၼ်ႈၼႂ်းမိူင်းၼၼ်ႉ တေဢမ်ႇၺႃးယေႃးၵႃႇ တေဢမ်ႇၺႃးၵႃႇလၵိၼ်မိူင်း ၸႃႉၸိူဝ်းၼႆႉ တေဢမ်ႇၺႃးၵႃႇလ ပဵၼ်မႅင်းၶီႈယၢင်း တေမႃးၵိၼ်ၵႆႇ ၵိၼ်သတ်းပိၵ်ႇႁဝ်းဝႃႈ ၸႃႉၸိူဝ်းၼႆႉ။ ဢၼ်ၼႆႉပဵၼ်တၢင်းယုမ်ႇယမ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ ပေႃးၶဝ်ႈၶၢဝ်းႁိုဝ်ၶၢဝ်းၽူၼ်မႃးယဝ်ႉ ယေႃးၵႃႇၵေႃႈတေၼမ် ၽေးၵေႃႈတေၼမ် ၼၼ်ႉယဝ်ႉ ၶိူဝ်းတႆးႁဝ်းပိူၼ်ႈထိုင်လႄႉၵၼ် ဝၢၼ်ႈပလိၵ်ႈ ၼႂ်းလိူၼ် 7 ပေႃးၸိူင်ႉၼင်ႇၼၼ် လိူၼ် 7 တေထိုင်ယဝ်ႉ ၵွပ်ႈပိူဝ်ႈဝႃႈ လိူၼ် 6 တေၵႂႃႇလပ်း ဝၼ်းတၼင်းလႃး ဝၼ်းၸၼ်ထီႉ 26 ယဝ်ႉၵေႃႈ ပေႃးဝၼ်းဢင်းၵႃႇထီႉ 27 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 7 မႂ်ႇ 1 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆ ၼႃးမိူင်းတႆး ဢူဝ်ႈ ပေႃႈထဝ်ႈသၢႆမၢဝ်းၼေႃႈ။ ၵမ်းၼႆႉၵေႃႈ ၼႃးမိူင်းတႆး မႄႈထဝ်ႈသႅင်လိုၼ်းၶမ်းၶႃႈ တေလေႃႇမုၼ်တူၼ်ၸႂ်ပၼ် သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸူမ်းသိူဝ်းၸွမ်း ပီႈၼွင်ႉမႄႈသၢႆၶႃႈ လႆႈၶၢႆယဝ်ႉ ပေႃႈၸေးလေး ဢလူဝ်းလူဝ်း။ ၽိူဝ်ႇၽိူဝ်ႇတေလႆႈတိူင်ႇပၢင်ႇၸွမ်း ပေႃႈၸေးလေး တိူင်ႇပၢင်ႇယဝ်ႉ ၶိုင်ပွင်ထတ်းသၢင် လႆႈၶၢႆဝႃႈ ႁိူၼ်းတီႈၶႂ်ႈၶၢႆ ၼႃးလိၼ်တီႈၶႂ်ႈၶၢႆ လႆႈၶၢႆယဝ်ႉၶႃႈ တေလဵင်ႉၸဝ်ႈတီႈလႆႈဝၼ်းလႂ်ၶႃႈ။ လဝ်ႈႁႆႈၵႆႇၵူပ်းၶႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမႄႈသၢႆၼေႃႈ ၼင်ႇတီႈလႆႈသပ်းလႅင်းၼႄပၼ်ပိူၼ်ႈ ၶိုင်ပွင်ၶႂ်ႈၶၢႆမႃးပဵၼ် 2 ပီ ဢမ်ႇလႆႈၶၢႆႁေပွၵ်ႈ။ လီဢႃႈ ပေႃႈၸေးလေးလၢတ်ႈၼႄပၼ်ဝႃႈ ၼင်ႇပၢၼ်ႁိူၼ်းၼင်ႇၼႆ တေလႆႈၶၢႆၼင်ႇႁိုဝ် ၵူၼ်းၸိူဝ်းလႂ်တေမႃးသိုဝ်ႉ။ ပိူၼ်ႈပွင်ႇၸႂ်ၼုမ်ႇယမ်ၼပ်ႉယမ်ၵူႈၵၢႆႇ မိူဝ်ႈလဵဝ်ၵေႃႈလႆႈၶၢႆယဝ်ႉ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈၶႃႈ။ ၸၼေႇဝၼ်းသဝ် တီႈ 17 တၼင်းၼူၺ်ႇဝၼ်းတိတ်ႉ တီႈ 18 ၸမ်ၸမ်ၼႆၶႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼေႃႈ။ ပၢႆဢမ်ႇပေႃး ပိူၼ်ႈလႆႈပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ၼႄႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇတၢင်း တႃႈၼႆႉၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃးဝၢၼ်ႈလူင် ဝၢၼ်ႈလႄႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၢၵ်ႈ ပုၵ်ႈၸေႃႇလႆႈတိၼ်ၼၼ်ႉ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ပၼ် ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမိူဝ်းဝႆႈပၼ် တီႈဝဵင်းၵဵင်းႁၢႆးၵေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉပွၵ်ႉ မူႇထီႇ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆးၼေႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေးၼႆႉ ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉၼႆႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်သုင်သွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ထဝ်ႈ ၵူၺ်းၼႃႇဝႃႈ ဢႃႇၼႃႇဢမ်ႇၼၢတ်ႈ ၼင်ႇႁိုဝ်တေတူဝ်ႈတွၼ်းၵႂႃႇၼႃႈ ၼႆတႄႉ ပိူၼ်ႈလႄႇၵၼ်သုင်သွင်ၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်လပ်းၸူၵ်ႈလပ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်သွင်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီၶဵဝ် သီလိူင် သီလမ် ၵူၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃႈဝီႇ လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိၵ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပေႃႈၸေးလေး ၵူၼ်းသွၵ်ႉၵျႃႇၼႆႉ ပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈၵႂႃႇဝၼ်းႁႅင်ၶႃႈ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇၼၼ်ႉ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉတၢင်းႁၢင်လူင် ပီႈၼွင်ႉဝၢၼ်ႈသၼ်ပူးလူၺ်းၼေႃႈ ပီႈၼွင်ႉတၢင်းၼွင်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်မႄႈထဝ်ႈ ဢလူဝ်ႇ ဢယွႆႇပိူၼ်ႈၵေႃႈ 80 ပၢႆဢေႃႈ ပေႃႈၸေးလေး ၵွပ်ႈဢီႈသင်လႃႇ ဢသၢၵ်ႈယိုၼ်းယၢဝ်းပေႃးတၢၼ်ႇၼၼ်ႉ ပိူၼ်ႈပႆတႃႇသေႇၶႃႈ မႄႈထဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပိူၼ်ႈၵိၼ်ယဝ်ႉၼွၼ်း ပိူၼ်ႈၼွၼ်းယဝ်ႉၵိၼ် ပီႈၼွင်ႉႁဝ်းၶႃႈ။ ပေႃးပိူၼ်ႈၵိၼ်ယဝ်ႉၼႆၵေႃႈ ပိူၼ်ႈတူင်ႉတူင်ႉၼိုင်ၼိုင်ၶႃႈ ပႆၵႂႃႇပႆမႃးၼႆႉ ႁဵတ်းၼၼ်ႉႁဵတ်းၼႆႉၼႆႉ လၢင်ႉမေႃႈလၢင်ႉဝၢၼ်ႇၼႆႉ ပတ်းပတ်းၽဵဝ်ၽဵဝ်ၼၼ်ႉၼႆႉ ၽုၵ်ႇသွမ်ႈဢၼ်ၼၼ်ႉဢၼ်ၼႆႉၼႆႉ ၼၼ်ႉမၼ်းႁဵတ်းႁႂ်ႈတၢင်းယူႇလီပိူၼ်ႈၼမ်။ ဢႃႇယုဢသၢၵ်ႈ 80 ပၢႆ ယဝ်ႉၵေႃႈ မႄႈထဝ်ႈတီႈယူႇတၢင်းမႄႈတႅင် တုၵ်းယွၼ်း ဢၼ်ၼႆႉ ႁၵ်ႉၶၢဝ်းၽူၼ်ဢိတ်းၼိုင်ႈလူး ပေႃႈၸေးလေး လႆႈၶႃႈ လုၵ်ႈလၢင်းလႆႈပိုတ်ႇၽုၺ်ႇပၼ်ၼေႃႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ပႃးထွမ်ႇယိၼ်းၸွမ်းၵၼ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢိူၺ်း ၽြႃးၶုၼ်ၵုမ်ႇပဵၼ်ႁမ် ဢိူၺ်း လူမ်းလူင်ၵဝ်ႇပဵၼ်ၵမ် ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူဝ်ႈၽႅဝ်တီႈသုတ်းလႅၼ် မႅၼ်ႈၽွင်းပီႈႁဝ်း ယိပ်းၵမ်ငွၼ်းၵၼ်ထႆႇ ၵိုတ်းသႂ်ႇဢၢႆႈငၢၼ်းၵႂၢႆး ပီႈၸၢႆးမုၼ်ၸႂ်ထႆႇ ထိူၼ်ႇၶူၼ်း ဝဵၵ်ႈယၢဝ်းပဵၼ်ၼႃႈ ၼွင်ႉၼၢင်းတေၸွႆႈသွမ်းဝၢၼ်ပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ၶႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ မႅၼ်ႈယၢမ်းၶဝ်ႈႁူင်း သုၵ်းတဵမ်မဵတ်ႉပူင်းလီ တိုၵ်ႉမၢၵ်ႇမိူဝ်ႈၽူၼ်ၸႂ် ပီႈၸၢႆးၶႂ်ႈၸႂ်ႁၢမ်ႈ ႁၢပ်ႇဝူၼ်ႉ ပဵၼ်မိူင်းၵၢၼ်ၼႃႈ ၼွင်ႉၼၢင်းတေၸွႆႈသွမ်း ပၢတ်ႇပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ၶႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ ၽွင်းယၢမ်းၶဝ်ႈဢွၵ်ႇ ၽႅဝ်ႁွတ်ႈယေးယွင်ႈ တၢင်းႁၵ်ႉဢွၼ်ႇၼွင်ႉ လႄႈပီႈ ထိုင်ႁိုဝ်သဵဝ်ႈထွင်ႇ ပွင်ႁႂ်ႈၶၢမ်ႇဝႆႉ တိုၵ်ႉတႆႈသေၸွင်ႇ ၵိုင်ႇၵႂႃႇမၼ်းတေႃႇတူဝ် သုတ်းၸၢတ်ႈၶဝ်ၵႆ တႂ်ႈလုမ်းထႃႈမီးၽႂ် မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းၼၼ်ႉယူႇၼႆ မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းလူၺ်ႈၸွမ်းၵၼ်။ ဢေႃႈၶႃႈ ဢေႃႈၶႃႈ ၵဵၼ်ႇၼပ်ႉႁၢၼ်ႉၸႂ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁၵ်ႉၶၢဝ်းၽူၼ်ၵႂၢမ်းပုၵ်ႈၼႆႉ ၵူင်ၶွမ်ႈၶႅၼ်ႇတႄႉႁွင်ႉလႆႈ ပီႈၼွင်ႉႁဝ်းၶႃႈ တႅမ်ႈၶိုၼ်ႈသုင် ၶိုၼ်ႈသုင် ၶိုၼ်ႈသုင် ၶိုၼ်ႈၵႂႃႇတိၵ်းတိၵ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇၵျွင်းဝတ်ႉၽြႃးသိင်ပေႃႇၸေးလေး တေၵႂႃႇသူင်ႇၶူဝ်းၵုၼ်ႇၼေႃႈ။ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇမႃးဝႆႉၼေႃႈ။ ၵူမ်ႈတၼ်းၶိုတ်းပိူၼ်ႈၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တဵမ်မႄႈပႃႈဝၼ်းၼႃႈ ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃး လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵူဝ်းမိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇၽႃၶႅမ်ၵေႃႈ ယူႇၼႂ်းဝဵင်းပုင်ႇၽႃၶႅမ်ၶႃႈဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်းယၢၼ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵဵဝ်ႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 17 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 6 လွင်ႈ 6 ၶမ်ႈ 6 ၶမ်ႈၶီႈ ႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇမိူင်းၵလႃး ၸိုဝ်ႈဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး ဢိၼ်ႇတရိယ မၼ်းၵႆၼႃႇ ၵူၺ်းၼႃႇ တေၵုမ်ႈၵွမ်ႈၼွမ်းဝႆႈ ဝဵင်းၵဵင်းမႆႇၵေႃႈ ၵႂႃႇၵုမ်ႈၵွမ်ႈၼွမ်းဝႆႈ ၸေႇတီႇထၢၼ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ်ၵေႃႈ ၵုမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ၊ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းဢေႃႈ။ ႁပ်ႉလုၵ်ႈၵိၼ်ၸၢင်ႈ တေၸပ်းၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈမဝ်ႇၵႃး ဢမ်ႇလီႁဵတ်းလႃႈလႃႈ ပဵၼ်ဝၼ်းၽီၵိၼ်ၵူၼ်းပႃး ႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီ တေသုတ်းၶၢႆႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇလီႁဵတ်းၶႃႈ မၼ်းတေယႃႉၵၼ်ၼေႃႈ။ မၼ်းပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီႁဵတ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 လိူၼ် 6 လွင်ႈ 6 ၶမ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ တႃႇၵေႃႇတင်ႈပုၵ်းတင်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႈတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် လူဝ်ႇလူဝ်ႇၶႅမ်ႉၼႃႇ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ ၶပ်းၶူဝ်းၵုၼ်ႇ ၶၢႆႉၶူဝ်းၵုၼ်ႇ လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းထိူၵ်ႈၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁႃႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီၶႃႈ။ သၢႆႈၶူၼ်ႁူဝ်လႆႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 လိူၼ် 6 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တီႈလႆႈဢထိထၢၼ်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၸေႇတၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈမၢၵ်ႈ ၶႂ်ႈမီး ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်းသႅင်ၽႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်တဵၼ်းလႅမ်တႄႉတႄႉ လႄႈလႆႈပၢတ်ႇလႆႈၽိတ်ႈပၢင်း ပူႇၸေႃႇမႃးၵူဝ်းၵႆႇတႆႈ ႁႂ်ႈလႆႈယူႇလီလႄႈ ႁႂ်ႈလႆႈမၢၵ်ႈမီး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလၢၼ် ဢၼ်လႂ်လွင်ႈလႂ်သေတႃႉၼႆၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် မျၢပ်ႈထွၵ်ႇမျွၵ်ႇပၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႇသျႃႇမျွၵ်ႇ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼႃႈၼေႃႈ သၢဝ်တႆး ၸၢႆးႁဝ်းဢမ်ႇၸၢင်ႈလိုမ်း ၼႃႈၼေႃႈ သၢဝ်တႆး ၸၢႆးႁဝ်းဢမ်ႇလိုမ်းလႆႈ မိူဝ်ႈပီႈၸၢႆးလႆႈမႃးထူပ်းၵၼ် သၢဝ်ၼွင်ႉၼၢင်းတႆး ၸႂ်ပီႈၸၢႆး ၵႅၼ်ႇလီသေမူၼ်းၼႃႇယဝ်ႉ။ သၢႆတႃၸၢႆးၸိူဝ်း ၼႃႈဝၼ်းယွမ်းၼႄ ၸႂ်ၸၢႆးၼႆႉ ပေႃးဢမ်ႇၶႂ်ႈယၢၼ် ယၢမ်းမိူဝ်ႈၸၢႆးပီႈမိူဝ်းႁၼ် ၼႃႈၼေႃႈ သၢဝ်တႆး ၸၢႆးႁဝ်းဢမ်ႇၸၢင်ႈလိုမ်း ၼႃႈၼေႃႈ သၢဝ်တႆး ၸၢႆးႁဝ်းဢမ်ႇလိုမ်းလႆႈ မိူဝ်ႈသူႁဝ်းလႆႈမႃးမူတ်းၵၼ် ပဵၼ်ၸိူဝ်ႉၶိူဝ်းတႆး ဢၼ်လဵဝ်လႄႈ ယႃႇပေလိုမ်းၸၢႆးပီႈၵႂႃႇၼႃႈ။ ထိုင်ဝႃႈပီႈႁဝ်းယၢၼ်မိူဝ်းမိူင်းၵႆ ၸိူဝ်းၸၢႆးၼႆႉ